ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉဢူၺ်းသေႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးသင်ၼင်ႇၵဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီး လၢႆးၶႅပ်ႉၶျိူဝ်ႇၼႃႈၸေႃး ၾူၼ်း ဝီႇဝူဝ်ႇ ၼႆႉၶႃႈၼေႃႈ၊ ဝီႇဝူဝ်ႇ ၼႆႉၶႃႈ။ ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ မၼ်းတေဢမ်ႇမိူၼ် သႅမ်ႇသုင်း ၶႃႈၼႃႇ၊ သႅမ်ႇသွင်း ၼႆႉၶႃႈ မိူင်းမၢၼ်ႈၶႃႈၼေႃႈ။ ဢၼ်ၼၼ်ႉတႄႉ တေတဵၵ်း ႁူမ်း ၼၼ်ႉၵေႃႈ ပုမ်ႇလူတ်းသဵင်ၼႆႉၶႃႈၼေႃႈ၊ ၸိူင်ႉၼၼ်ၵေႃႈလႆႈၼႆႉၶႃႈၼေႃႈ။ သၢႆႉၶႂႃ ၸိူင်ႉၼႆၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ဝီႇဝူဝ်ႇ ၼႆႉ မၼ်းတေမီးၾီႇၶျႃႇမႂ်ႇၶဝ်ႈမႃး မီးလၢႆးမႂ်ႇၶဝ်ႈမႃးၼႆႉၶႃႈ။ ႁဝ်းၶႃႈ ဢၼ်ၼႆႉ မိူၼ် ဢၢႆႇၾူၼ်း ဢိတ်းၼိုင်ႈၼႆႉၶႃႈၼေႃႈ၊ လၢၵ်ႈၶိုၼ်ႈမႃးတၢင်းၼိူဝ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ တေမီးယူႇၼႆႉၶႃႈၼေႃႈ။ ဢၼ်ၸိူဝ်းၼႆႉတႄႉၵေႃႈ ဢမ်ႇပႆႇလၢတ်ႈထိုင်ယဝ်ႉၼႆႉၶႃႈ။ လၢတ်ႈထိုင်တီႈၼႆႈၶႃႈၼႃႇ၊ မၼ်းတေမီး ဢႅတ်ႉသ်ၶႅပ်ႉၶျႃႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈ ပေႃးဝႃႈႁဝ်းၶႃႈတေၶႂ်ႈ ပေႃႉဝီႇတီႇဢူဝ်ႇ ဢတ်းဝီႇတီႇဢူဝ်ႇၼႃႈၸေႃး ဢမ်ႇၼၼ်ၵေႃႈ တေဢဝ်ၶႅပ်းဢဝ်ၼႃႈၾူၼ်းႁဝ်းၶႃႈၼႆႉၼႆႉၶႃႈၼေႃႈ။ တေငၢႆႈလိူဝ်သေ မိူဝ်ႈၵွၼ်ႇယဝ်ႉၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈပိုတ်ႇၶိုၼ်ႈမႃး ဢႅတ်ႉသ်ၶႅပ်ႉၶျႃႇ ယဝ်ႉၵေႃႈ တေမီး ဢၼ်ၼႆႉတေပဵၼ် သၶရိၼ်ႇရီႇၶွတ်ႉတိင်း ၼႆႉၶႃႈ။ ဢၼ်ၼႆႉၵေႃႈ တေပေႃႉဢတ်းပဵၼ်ဝီႇတီႇဢူဝ်ႇ တီႈၼႃႈသၶရိၼ်ႇ ၼႃႈၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈပေႃႉ ၶႂ်ႈဢတ်းဢဝ်ပဵၼ်ၶႅပ်းႁၢင်ႈၵူၺ်း ၶႅပ်းဢဝ်ပဵၼ်ၶႅပ်းႁၢင်ႈၵူၺ်းၼႆၵေႃႈ တေဢဝ် ရႅတ်ႉထႅင်ႇၵူႇလႃႇ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉ ၽၢႆႇၼႆႉတႄႉ တေပဵၼ် ဢၼ်ၼႆႉတေပဵၼ်ၼႄႉၼမ်း ၵၢၼ်ၸႂ်ႉမၼ်းၼႆႉၶႃႈၼေႃႈ၊ လၢႆးၸႂ်ႉမၼ်းၼႆႉၶႃႈၼေႃႈ၊ ဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢႅတ်ႉသ်ၶႅပ်ႉၶျႃႇၼႆႉ မၼ်းၵေႃႈႁဵတ်းၵၢၼ်လႆႈၼမ်ယူႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ၾၼ်ႇၼီႇ သၶရိၼ်ႇသျွတ်ႉ ၼႆႉၶႃႈ။ ဢၼ်ၼႆႉ မိူၼ်ၸိူင်ႉပႅပ်ႇဝႃႈ မိူၼ်ၸိူင်ႉဝႃႈ ႁဝ်းၶႃႈ ၶႂ်ႈလႆႈၸိူင်ႉႁိုဝ်ၼႆႉၶႃႈၼေႃႈ၊ ႁဝ်းၶႃႈၵေႃႈ ဢဝ်ၸိူင်ႉၼၼ်ၼႆႉၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်သီၸဵင်ႇ ဢၼ်ပဵၼ်ရုပ်ႈႁူဝ်ၸႂ် ဢမ်ႇၼၼ်ၵေႃႈ ပဵၼ်ၸိူင်ႉၼႆ ဢမ်ႇၼၼ် ပဵၼ်ႁွႆးတိၼ် ဢၼ်ၼႆႉၵေႃႈ တေပဵၼ်ၵွင်ႈယၢင်ႇၼႆႉၶႃႈၼႃႇ။ ၶႃႈ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈလႆႈရုပ်ႈႁူဝ်ၸႂ်ၼႆ ႁဝ်းၶႃႈၵေႃႈ တေဢဝ် ဢၼ်ၼႆႉၶႃႈ ဢၼ်ၼႆႉၶႃႈ ရုပ်ႈႁူဝ်ၸႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ရုပ်ႈႁူဝ်ၸႂ်ၶႃႈၼႃႇ။ ႁဝ်းၶႃႈ ၶႂ်ႈဢဝ်တီႈလႂ်ၼႆၵေႃႈ ႁဝ်းၶႃႈ ဢဝ်တီႈၼၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၵႂၢင်ႈ လႄႈၵေႃႈ တေပၼ်ႇႁႂ်ႈၼႆလႆႈၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ပိၵ်ႉလူင်းၵွၼ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလႆႈ ဢၼ်ၼႆႉၼႆၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈ ၶႂ်ႈၶႅပ်းဢဝ်တီႈၼႆႈၵူၺ်းၼႆၶႃႈ။ ဢမ်ႇၼၼ်ၵေႃႈ ၶႂ်ႈဢဝ်ဢႅပ်ႉၼႆႉၵူၺ်း၊ ပေႃးပဵၼ်ၼႃႈၵူၼ်းၼႆၵေႃႈ ၶႂ်ႈဢဝ်ၼႃႈၵေႃႉၼႆႉၵူၺ်း ဢမ်ႇဢဝ်ၼႃႈၵေႃႉၼႆႉၼႆ ၸိူင်ႉၼၼ်ၵေႃႈလႆႈၼႆၶႃႈ။ ဢၼ်ၼႆႉၵေႃႈ တေၸႂ်ႉလႆႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁွႆးတိၼ်ၶႃႈၼႃႇ။ ၶႂ်ႈဢဝ်ႁွႆးတိၼ်ၵႂႃႇပႃႉၼႃႈၶႂ်ၵေႃႈ ၶႂ်ႈႁဵတ်းၸိူင်ႉႁိုဝ်ၼႆၵေႃႈလႆႈၼႆၶႃႈ။ လၢတ်ႈလဵၼ်ႈဝႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၸိူင်ႉၼႆၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းယဝ်ႉ ၶႅပ်ႉၶျႃႇယဝ်ႉၼႆၵေႃႈ တေမီးတီႈသဵပ်ႉမၼ်းတီႈၼႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢၼ်ၼႆႉ တွတ်ႉ ဢၼ်ၼႆႉ ဢမ်ႇလႆႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ လႄႈၵေႃႈ တေမီး လႅတ်ႉသူဝ်ႇ ၼႆၶႃႈၼေႃႈ။ လႅတ်ႉသူဝ်ႇ ဢၼ်ၼႆႉၼႆႉ တေပဵၼ် ၸိူင်ႉၼႆၶႃႈၼေႃႈ။ ၶႂ်ႈဢဝ်ၸိူင်ႉႁိုဝ်ၵေႃႈဢဝ် ၵမ်ႈၵဵၵ်ႈဝႃႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပေႃးၶႂ်ႈသဵပ်ႉၼႆၵေႃႈ သဵပ်ႉလႆႈၼႆၶႃႈၼေႃႈ။ ဢၼ်ၼႆႉ ၶႅၼ်ႇသိူဝ်ႇ ပႆၵွၼ်ႇၼႆၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၶႂ်ႈဢဝ်ၼႆၵေႃႈ ၸိူင်ႉၼႆၶႃႈၼေႃႈ။ ဢဝ်တီႈၼႆႈၶိုၼ်ႈၵႂႃႇ ၼႆၶႃႈ တေမွၵ်ႈၼႆႉၼႆၶႃႈၼေႃႈ။ ပေႃးဝႃႈၶႂ်ႈသဵပ်ႉၼႆၵေႃႈ သဵပ်ႉတီႈၼႆႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပႆႇဢဝ်ၵွၼ်ႇၶႃႈၼေႃႈ ၶႅၼ်ႇသိူဝ်ႇ ၶႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းၶႃႈတေ ဢၼ်ၼႆႉၶႃႈၼေႃႈ တေဢတ်းဝီႇတီႇဢူဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဢတ်းဝီႇတီႇဢူဝ်ႇၼႆၶႃႈ။ ၸိူင်ႉႁိုဝ်ၵေႃႈ ဢၼ်ၼႆႉၶႃႈၼေႃႈ ပိုပ်ႉ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ တေဢတ်းဝီႇတီႇဢူဝ်ႇ။ သင်ၸိူဝ်ႉဝႃႈ ႁဝ်းၶႃႈဢတ်းယဝ်ႉတူဝ်ႈၼႆၵေႃႈ ႁဝ်းၶႃႈတဵၵ်းဢၼ်လႅင်လႅင်ၼႆႉၶႃႈၼႃႇ ပိၵ်ႉၶႃႈၼႃႇ။ ဢၼ်ၼႆႉမၼ်းၵေႃႈ တေဢတ်းယဝ်ႉၼႆၶႃႈၼေႃႈ ပဵၼ်တေၵဵပ်းၶဝ်ႈၵႂႃႇၼႂ်းၶိူင်ႈႁဝ်းၵမ်းလဵဝ်ၼႆၶႃႈၼေႃႈ။ သဵင်ၵႂၢမ်းၼႆႉၵေႃႈ လင်ဢိတ်းၼိုင်ႈ ပိုပ်ႉ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးလဵၼ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ လဵၼ်ႈတီႈဢၼ်ႁဝ်းၶႃႈဢတ်းဝီႇတီႇဢူဝ်ႇၼႃႈၸေႃးၼၼ်ႉၶႃႈ ၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေပဵၼ်ဝီႇတီႇဢူဝ်ႇ ႁႂ်ႈၵဵပ်းယူႇၼႂ်းၶိူင်ႈႁဝ်းၵမ်းသိုဝ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်ၵႂႃႇသေၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ တေမီးထႅင်ႈ ဢၼ်ၼႆႉပဵၼ် ၶႅပ်ႉၶျႃႇ ၼႆၶႃႈ။ ဢၼ်ၼႆႉ ႁဝ်းၶႃႈဢဝ် ရႅတ်ႉထႅင်ႇၵူႇလႃႇ ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်သီၸဵင်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈဢဝ်ၸိူင်ႉၼႆၶႃႈၼေႃႈ လၢၵ်ႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်သီၸဵင်ႇ ၶႂ်ႈဢဝ်ၸိူင်ႉႁိုဝ်ၵေႃႈ ဢဝ်မွၵ်ႈၼၼ်ႉၵူၺ်းၼႆၶႃႈ။ ဢဝ်ၶႂ်ႈပွတ်းၵူၺ်းၼႆၵေႃႈလႆႈၼႆၶႃႈၼေႃႈ ႁဵတ်းၼႆၶႃႈၼႃႇ။ ဢၼ်ၼၼ်ႉၵေႃႈ ၽႂ်ၼႆႉ ဢမ်ႇၶႂ်ႈဢဝ် ၶႂ်ႈဢဝ်ၵႅပ်ႈၵႅပ်ႈၼႆၶႃႈ။ ၸိူင်ႉၼႆၵေႃႈလႆႈၼႆၶႃႈ။ လႄႈဝႃႈ ဢွပ်ႉပူဝ်ႇ ဢၼ်ၼႆႉတေပဵၼ် ဢမ်ႇၸႂ်ႈဢွပ်ႉပူဝ်ႇ ပဵၼ်ဝီႇဝူဝ်ႇၼႆၶႃႈၼေႃႈ ဝီႇဝူဝ်ႇၼႆၶႃႈ။ ဢၼ်ၼႆႉၵေႃႈတေ လုၼ်ႈၼႆႉတေၸႂ်ႉလီဝႆႉၼႆၶႃႈၼေႃႈ ပဵၼ် V5 ၼႆၶႃႈၼေႃႈ ပဵၼ်ဝီႇဝူဝ်ႇ V5 ၼႆၶႃႈ။ ၶႃႈ တေမီးၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလိူၵ်ႈၵဵတ်ႇၸႂ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသဵပ်ႉတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေသဵပ်ႉၵႂႃႇၵမ်းလဵဝ်ၼႆၶႃႈၼေႃႈ။ ႁဝ်းၵေႃႈတေမီးတီႈၼႆႈၼႆၶႃႈၼေႃႈ။ ၶႃႈၵေႃႈၵႂႃႇပိုတ်ႇတူၺ်းၼႂ်းၶႅပ်းႁၢင်ႈ ႁိုဝ် ၼႂ်းၶႅပ်းႁၢင်ႈႁဝ်းၸိူဝ်းၼၼ်ႉၼႆၶႃႈ။ တေမီးယူႇၼႂ်းၶႅပ်းႁၢင်ႈႁဝ်းယဝ်ႉၼႆၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ပဵၼ်ၼႄႉၼမ်းလၢႆးၸႂ်ႉ သၵရိၼ်ႇသျွတ်ႉ ၼႃႈၸေႃးၼႆၶႃႈၼေႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶွင်ၶႃႈႁဝ်း မီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ၶႃႈႁဝ်းပဵၼ်ဢၼ်ႁၢၼ်ၸႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈၵဵပ်းၸႂ်ၼႆၵေႃႈ ယႃႇလိုမ်းၵူတ်းတဵၵ်းပၼ် သပ်ႉသၶရၢႆႉ လႅင်လႅင် တၢင်းတႂ်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ မိူဝ်းၼႃႈမႃးၼႆႉၵေႃႈ တေမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်ဢတ်းဝီႇတီႇဢူဝ်ႇၶိုၼ်ႈမႃးပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ။